မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈ ၽူႈမီးပုၼ်ႈၽွၼ်းၶဝ် ၶဝ်ႈထတ်းႁူင်းၵၢၼ်ၵေႃႇသၢင်ႈတီႈၼိုင်ႈ ဢၼ်မီးဝႆႉယူႇတီႈဝဵင်းၵဵင်းႁၢႆးၼၼ်ႉ ႁူပ်ႉထူပ်းႁၼ်ၵူၼ်းၶႄႇႁဵတ်းၵၢၼ်ဝႆႉတင်းၼမ်ၼႆၶႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ၼႆႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၶဝ်ႈထတ်းလၢႆပိုၼ်ႉတီႈ တီႈၼႂ်းဝဵင်းၵဵင်းမႂ်ႇၼႆႉၼေႃႈ ဢၼ်လႆႈၺွပ်းဢဝ်တၢင်းၽိတ်းၵူၼ်းဢမ်ႇၸွမ်းမၢႆမီႈၼႆႉ မီးဢၢၼ်ႇႁူဝ်ပၢၵ်ႇမၼ်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းတီႈၵဵင်းႁၢႆးဢွၼ်တၢင်းၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ တေႁၼ်လႆႈဝႃႈ ၵူၼ်းၶႄႇၶႃႈၼေႃႈ ၶဝ်ၼႆႉၵေႃႈ ၶဝ်ႈမႃးၼႂ်းတူင်ႇဝူင်းၵၢၼ်ၵေႃႇသၢင်ႈၸိူင်ႉၼႆယဝ်ႉ ႁဵတ်းၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းၵၢင်ဝၼ်း 11 မူင်းပၢႆ 30 မိၼိတ်ႉၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈၶဝ်ႈၵူတ်ႇထတ်းၶူင်းၵၢၼ်ၵေႃႇသၢင်ႈႁိူၼ်းတိုၵ်းဢၼ်ၼိုင်ႈ ဢၼ်မီးဝႆႉယူႇတီႈ ဢိူင်ႇၼၢင်းလႄး ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇၼႆၶႃႈဢေႃႈ။ ၼႆႉၵေႃႈ တေမီးၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇ ႁဵတ်းၸိူင်ႉၼႆၶႃႈၼေႃႈ။ ဝၢႆးသေ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် ၵႂႃႇထိုင်ယဝ်ႉၼႆၶႃႈ ၵေႃႈလႆႈၵႂႃႇႁူပ်ႉထူပ်းႁၼ်တႄႉၼႆၼေႃႈ မီးၵူၼ်းၶႄႇလၢႆၵေႃႉလၢႆၵူၼ်းၼႃႇ ၶဝ်ႈမႃးၼႂ်းပိုၼ်ႉတီႈတီႈၼႆႈႁေ မိူဝ်ႈတႄႇတႄႇမၼ်းတႄႉၵေႃႈ ၶဝ်ၵေႃႈလၢတ်ႈဝႃႈ မႃးႁႃသိုဝ်ႉၶူဝ်းၶွင် ႁဵတ်းၸိူင်ႉၼႆၶႃႈဝႃႈၼႆ။ ၽိူဝ်ႇဝႃႈမႃးထိုင်တီႈၼႂ်းမိူင်းထႆးယဝ်ႉၵေႃႈ ၶဝ်ၼႆႉၵေႃႈ လွမ်ႁဵတ်းၵၢၼ်တီႈၶူင်းၵၢၼ်ၵေႃႇသၢင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ လႆႈတွင်ႈလႆႈထၢမ် လႆႈယွၼ်းတူၺ်းဝတ်းဝႆႉၶဝ်သေ ၵေႃႈလႆႈႁူႉဝႃႈ ၵူၼ်းၶႄႇၼႆႉ တင်းမူတ်းတေမီးယူႇၵဝ်ႈၵေႃႉၶႃႈ။ ၸိူဝ်းၶဝ်ၼႆႉၵေႃႈ မီးဝႆႉပပ်ႉၶၢမ်ႈမိူင်းၵၼ်ၵူႈၵေႃႉ ႁဵတ်းၼႆၼႃႇ။ ၵူၺ်းၼႃႇဝႃႈ ဢၼ်ဝီႇသႃႇၶဝ်ၼၼ်ႉသမ်ႉ ပဵၼ်ဝီႇသႃႇဢႅဝ်ႇၵူၺ်းၼၼ်ႉၼႃႇ ဢမ်ႇလႆႈမီးဝႂ်ၶႂၢင်ႉႁဵတ်းၵၢၼ် ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ထၢမ်တူၺ်းၶႃႈၼေႃႈဝႃႈ ၸိူဝ်းၶဝ်ၼၼ်ႉ ႁဵတ်းၵၢၼ်ဢီႈသင်ၽွင်ႈ ၼႂ်းၶူင်းၵၢၼ်ၵေႃႇသၢင်ႈၼၼ်ႉၼႆ။ မၢင်ၵေႃႉၵေႃႈ ပဵၼ်ၵူၼ်းႁဵတ်းၵၢၼ်ဢွၵ်ႇပႅပ်ႇ၊ မၢင်ၵေႃႉၵေႃႈ ပဵၼ်ဢိၼ်ႇၸိၼ်ႇၼီႇယႃႇ၊ မၢင်ၵေႃႉၵေႃႈ ပဵၼ်ႁူဝ်ၼႃႈၵၢၼ်ငၢၼ်း၊ မၢင်ၵေႃႉၵေႃႈ ပဵၼ်ၶျၢင်ႈၶႃႈၼေႃႈ ပဵၼ်ၵူၼ်းႁဵတ်းၵၢၼ် လႄႈ မၢင်ၸိူဝ်းၵေႃႈ ႁဵတ်းၵၢၼ်ၵေႃႇသၢင်ႈ ၵူႈလွင်ႈလွင်ႈ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၸိူဝ်းၶဝ်တင်းၵဝ်ႈၵေႃႉၼႆႉ သူင်ႇၵႂႃႇတီႈႁူင်းပလိၵ်ႈဝၢၼ်ႈတူႇၼႆၶႃႈၼေႃႈ။ ႁေၵေႃႈ ပၼ်တၢင်းၽိတ်းၶဝ် ဝႃႈလူၺ်ႈလွင်ႈပဵၼ်ၵူၼ်းယၢၼ်မိူင်း ႁဵတ်းၵၢၼ်လူၺ်ႈဢမ်ႇလႆႈႁပ်ႉၶႂၢင်ႉ လူၺ်ႈတီႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ႁဵတ်းၸိူင်ႉၼႆၶႃႈဢေႃႈ။ သေၵေႃႈ လႆႈမႆငိုၼ်းၸိူဝ်းၶဝ်ၼၼ်ႉ ႁေၵေႃႈ သူင်ႇတူဝ်ၵႂႃႇတီႈလုမ်းလဝၵသေ ပိူဝ်ႈတႃႇၶပ်းၶိုင်ၵၢၼ်ထွၼ်ပႅတ်ႈဝီႇသႃႇၶဝ်သေၵေႃႈ သူင်ႇၸိူဝ်းၶဝ်ၼၼ်ႉ ပွၵ်ႈၶိုၼ်းမိူင်းၵႂႃႇဝႃႈၼႆ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢွၵ်ႇမႃးတီႈ ႁွင်ႈၵၢၼ်ၶၢဝ်ႇ သယၢမ်းၼိဝ်း ဢွၵ်ႇဝႆႉၼႆၶႃႈဢေႃႈ။ ဢၼ်ၼႆႉပဵၼ်တီႈၵဵင်းႁၢႆးၶႃႈၼႃႇ။ ဢၼ်ၼႆႉၵေႃႈပဵၼ်ၶူင်းၵၢၼ်ၵေႃႇသၢင်ႈၼႆၶႃႈဢေႃႈ။ ပီႈၼွင်ႉၶႃႈ လၢႆလၢႆၵေႃႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ၵၼ်ၼေႃႈဝႃႈ ဢူဝ်ႈ မိူဝ်ႈလဵဝ်ၶဝ်ႈမႃးၼႂ်းတူင်ႇဝူင်းၵၢၼ်ၵေႃႇသၢင်ႈဝႃႈႁင်ဝႃႈ ႁဵတ်းၸိူင်ႉၼႆယဝ်ႉၼေႃႈ ပီႈၼွင်ႉၵူၼ်းၶႄႇၶဝ် ႁဵတ်းၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတီႈဝဵင်းၵဵင်းမႂ်ႇၶႃႈ။ တီႈၵဵင်းမႂ်ႇၼႆႉ မိူဝ်ႈလဵဝ်ၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈမီးလွင်ႈၶဵင်ႈၶႅင်ထတ်း လၢႆလၢႆၸိူဝ်ႉလၢႆလွင်ႈၼၼ်ႉၶႃႈၼႃႇၼႆ။ ႁဝ်းၶႃႈမႃးတူၺ်းၶႃႈ ၼႂ်းပီၼႆႉၵူၺ်းၼႆႉၶႃႈၼေႃႈ ဢၼ်ၵူတ်ႇထတ်းထူပ်းႁၼ်ၵူၼ်းဢၼ်ဢမ်ႇၸွမ်းမၢႆမီႈၼႆႉ မီးၵႂႃႇ 800 ပၢႆ ၸိူဝ်းၼႆႉယဝ်ႉ ႁဵတ်းၼႆၶႃႈဢေႃႈ။ ၼႆႉၵေႃႈ ယူႇတီႈၽူႈမီးပုၼ်ႈၽွၼ်း လဝၵ ဝဵင်းၵဵင်းမႂ်ႇၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၼပ်ႉတင်ႈဢဝ်ဝၼ်းထီႉ 1 လိူၼ်ထူၼ်ႈ 1 တေႃႇပေႃးႁွတ်ႈထိုင် ဝၼ်းထီႉ 31 လိူၼ်ထူၼ်ႈ 10 ပီ 2025 ၼႆႉ တၢင်းၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း လဝၵ ၼၼ်ႉၼႆ လႆႈၺွပ်းၵူၼ်းတီႈဢၼ်ႁဵတ်းၽိတ်း ဝႃႈလူၺ်ႈလွင်ႈတၢင်းၽိတ်း လၢႆၸိူဝ်ႉလၢႆပိူင် ပေႃးဝႃႈမႃးႁူမ်ႈၵၼ် တင်းသဵင်ႈတင်းမူတ်းၵေႃႈ ပဵၼ်ၵႂႃႇ 839 ၵေႃႉၼႆၶႃႈၼေႃႈ။ ဢၼ်တၢင်းၽိတ်းတီႈဢၼ်ၺႃးၼမ်လိူဝ်သေပိူၼ်ႈသုတ်းတႄႉၵေႃႈ ပဵၼ်ၵူၼ်းလွမ်ၶဝ်ႈမိူင်းၶႃႈ တေမီးယူႇ 216 ၵေႃႉ။ လိူၼ်တီႈဢၼ်ၺွပ်းလႆႈၼမ်တီႈသုတ်းတႄႉၵေႃႈ ပဵၼ်လိူၼ်ထူၼ်ႈ 4 ၶႃႈၼေႃႈ။ ၼႂ်းလိူၼ်ထူၼ်ႈ 4 ၼၼ်ႉၵူၺ်း မီး 47 ၵေႃႉၼႆၶႃႈဢေႃႈ။ ယဝ်ႉၵေႃႈ သိုပ်ႇမႃးထႅင်ႈၵေႃႈ ပဵၼ်တၢင်းၽိတ်းဝႃႈလူၺ်ႈလွင်ႈႁဵတ်းၵၢၼ် ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇၶႃႈ ဢမ်ႇမီးသုၼ်ႇလႆႈႁဵတ်း မိူၼ်ၸိူင်ႉၼင်ႇဝႃႈ ၼႂ်းဝတ်းဝႂ်တႅမ်ႈဝႆႉမဵဝ်းၼိုင်ႈ ဢၼ်ၸဝ်ႈၵဝ်ႇႁဵတ်းသမ်ႉပဵၼ်ဝႂ်မဵဝ်းၼိုင်ႈ ဢၼ်ၼႆႉသမ်ႉ 204 ၵေႃႉၶႃႈ။ လိူၼ်တီႈဢၼ်ၺွပ်းလႆႈၼမ်တီႈသုတ်းတႄႉၵေႃႈ ပဵၼ်လိူၼ်ထူၼ်ႈ 2 မီးယူႇ 54 ၵေႃႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ဝႃႈလူၺ်ႈလွင်ႈတၢင်းၽိတ်းတၢင်ႇၸိူဝ်ႉတၢင်ႇပိူင်ၼႆႉသမ်ႉ 132 ၵေႃႉ ႁဵတ်းၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉၵေႃႈ မီးသဵၼ်ႈသၢႆမၢႆ တႃႇၺွပ်းဝႆႉ ဢၼ်ၼႆႉသမ်ႉမီးယူႇ 105 ၵေႃႉ။ မိူၼ်ၸိူင်ႉၼင်ႇဝႃႈ ႁဵတ်းၽိတ်းဝႆႉ ပိုၼ်းတူဝ် မီးလွင်ႈႁဵတ်းၽိတ်းဝႆႉႁေ ပိူၼ်ႈၼႆႉၵေႃႈ လႆႈဢွၵ်ႇသဵၼ်ႈသၢႆမၢႆဝႆႉ တႃႇတီႉၺွပ်း ႁဵတ်းၼႆၼၼ်ႉၶႃႈၼႃႇၼႆ။ ႁေလႄႈ ဢၼ်ၵဵဝ်ႇၶွင်ႈတင်းယႃႈမဝ်းၵမ်ၼႆႉသမ်ႉ 97 ၵေႃႉ ဢၼ်ယူႇပူၼ်ႉၶိင်ႇၶၢဝ်းယၢမ်း ဢၼ်ႁွင်ႉဝႃႈ overstay ၼႆၼၼ်ႉသမ်ႉ 64 ၵေႃႉ။ ပေႃႈလဵင်ႉၼၢႆးၸၢင်ႈ ဢၼ်ၺႃးဢဝ်တၢင်းၽိတ်း မီးယူႇ 17 ၵေႃႉ လႄႈ ၵူၼ်းတီႈဢၼ်ပၼ်လွင်ႈၸွႆႈထႅမ် ၵူၼ်းဢမ်ႇမီးဝတ်းဝႆႉၼၼ်ႉသမ်ႉ ၺႃးဢဝ်တၢင်းၽိတ်း မီးယူႇသီႇၵေႃႉ ႁဵတ်းၸိူင်ႉၼႆၶႃႈဢေႃႈ။ လိူၼ်တီႈဢၼ်ႁူပ်ႉထူပ်းႁၼ်ၼမ်တီႈသုတ်းၶႃႈၼေႃႈ ၼႆႉတႄႉၵေႃႈ ပဵၼ်လိူၼ်ထူၼ်ႈ 7 ၼႆႉၶႃႈ မီးယူႇ 126 ၵေႃႉ ႁဵတ်းၸိူင်ႉၼႆၶႃႈဢေႃႈ။ လိူၼ်တီႈဢၼ်ႁူပ်ႉထူပ်းႁၼ်ဝႃႈ ဢၼ်ၸဝ်ႈၼႃႈတီႈၶဝ် ၺွပ်းလႆႈၵူၼ်းဢၼ်ႁဵတ်းၽိတ်းလၢႆၸိူဝ်ႉလၢႆလွင်ႈၼႆႉ ၼမ်သုတ်းၵေႃႈ တေပဵၼ်လိူၼ်ထူၼ်ႈ 7 ႁဵတ်းၼႆဢေႃႈ။ ႁဵတ်းလႄႈ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 11 ပီ 2025 တီႈပူၼ်ႉမႃးၼႆႉ လဝၵ ၵဵင်းမႆႇၼႆႉၵေႃႈ လႆႈသိုပ်ႇၶဝ်ႈထတ်းထႅင်ႈၶႃႈ တီႈဢၼ်ထၢင်ႇထိူမ်ဝႃႈ မီးလွင်ႈႁဵတ်းဢမ်ႇၸွမ်းမၢႆမီႈ တီႈဢိူင်ႇသၼ်ၽၢၼ်းၼဵတ်ႉ ၸႄႈဝဵင်းသၼ်သၢႆး ၸႄႈတွၼ်ႈၵဵင်းမႆႇၼႆႉဢေႃႈ။ ဢၼ်ၼႆႉၵေႃႈ လႆႈႁူပ်ႉထူပ်းႁၼ်ၵူၼ်းၶႄႇၼိုင်ႈၵေႃႉၶႃႈ ၼႆႉၵေႃႈ ၺႃးဢဝ်တၢင်းၽိတ်းဝႃႈလူၺ်ႈလွင်ႈ ပဵၼ်ၵူၼ်းယၢၼ်မိူင်း တၢင်းထႆးတႄႉ တေႁွင်ႉဝႃႈ คนต่างด้าว ၼႆၵမ်းလဵဝ်ၶႃႈၼႃႇ။ ၼႂ်းၶၢဝ်ႇၼႆႉ ပိူၼ်ႈတႅမ်ႈဝႆႉဝႃႈ ႁဵတ်းၸိူင်ႉၼႆ ၶဝ်ႈမႃးယူႇတီႈၼႂ်းမိူင်းႁေ ၵူၺ်းၵႃႈဝႃႈ ဝႂ်ၶႂၢင်ႉယူႇၼၼ်ႉ ဢႃႇယုမၼ်းသဵင်ႈမူတ်းယဝ်ႉ ႁဵတ်းၼႆဢေႃႈ။ ၵေႃႈလႆႈဢဝ်တူဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈသၼ်သၢႆးၶႃႈ ပိူဝ်ႈတႃႇၶပ်းၶိုင်ၵႂႃႇ ၸွမ်းၼင်ႇမၢႆမီႈမီး ပေႃးယဝ်ႉၵေႃႈ ပိူဝ်ႈတႃႇၶပ်းၶိုင်ႁေၵေႃႈ သူင်ႇပွၵ်ႈၶိုၼ်းမိူင်း ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈတွင်ႈထၢမ်သေ ၵူၼ်းၶႄႇၵေႃႉၼႆႉၵေႃႈ လၢတ်ႈဝႃႈ ဢၼ်ၶဝ်ႈမႃးတီႈၼႂ်းမိူင်းထႆးၼႆႉ မႃးလူၺ်ႈဝီႇသႃႇ L ၼၼ်ႉၼႃႇၼေႃႈ။ ဝီႇသႃႇ L ၼႆႉ မီးသုၼ်ႇမီးၶႂၢင်ႉယူႇလႆႈ တႃႇၶၢဝ်းတၢင်း 60 ဝၼ်း ႁဵတ်းၸိူင်ႉၼႆၼႆႉၼေႃႈ။ ပေႃးဝႃႈထိုင်ၶိင်ႇၶၢဝ်း 60 ဝၼ်းမႃးယဝ်ႉၼႆၸိုင် မၼ်းၼႆႉၵေႃႈ တေလႆႈၶပ်းၶိုင်ၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၶဝ်ၼႆႉၵေႃႈ ဢမ်ႇလႆႈမီးလွင်ႈၶပ်းၶိုင် ပိူဝ်ႈတႃႇတေႃႇၶိင်ႇၶၢဝ်းယၢမ်းလႄႈ ဢမ်ႇလႆႈဢွၵ်ႇၶၢဝ်းတၢင်းပွၵ်ႈၶိုၼ်းမိူင်း ႁဵတ်းၼႆသေ ၶဝ်ၼႆႉၵေႃႈ ၸင်ႇလႆႈထုၵ်ႇၺႃးၺွပ်းၼႆၶႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးထႅင်ႈ မိူဝ်ႈဝၼ်းထီႉ 13 ၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈသိုပ်ႇၶဝ်ႈၵူတ်ႇထတ်းထႅင်ႈၶႃႈ ၼႂ်းပိုၼ်ႉတီႈ တီႈဢိူင်ႇထႃႈသႃလႃး ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႆႇၼေႃႈ။ ဢၼ်ၼႆႉၵေႃႈ လႆႈႁူပ်ႉထူပ်းႁၼ် ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၼိုင်ႈၵေႃႉ လၢဝ်းၼိုင်ႈၵေႃႉၶႃႈ။ ၼႆႉသမ်ႉ ၺႃးဢဝ်တၢင်းၽိတ်းဝႃႈလူၺ်ႈလွင်ႈ ဝတ်းဝႆႉၼၼ်ႉ ဢႃႇယုဢသၢၵ်ႈမၼ်းမူတ်းယဝ်ႉ ႁဵတ်းၼႆၼၼ်ႉၼႃႇၼႃႇ။ ပေႃးဝႃႈသိုဝ်ႈသိုဝ်ႈ ပေႃးဝႃႈ ၶေႃႈၵႂၢမ်းၼႂ်းတူင်ႇဝူင်းပီႈၼွင်ႉႁႅင်းၵၢၼ်ၵေႃႈ တေႁွင်ႉဝႃႈ ဝတ်းတူၵ်းလူၼ်ႇၼႆၶႃႈၼေႃႈ။ မိူဝ်ႈပဵၼ်ၶိင်ႇၶၢဝ်းယၢမ်းတေႃႇတၢင်ႇသဵၼ်ႈၸိုဝ်ႈၼၼ်ႉ ဢမ်ႇလႆႈၶပ်းၶိုင် ၶိုတ်းတၼ်းၸွမ်းၼင်ႇၶၢဝ်းယၢမ်း ႁဵတ်းၼႆဢေႃႈ။ ၵေႃႈလႆႈဢဝ်တူဝ်ၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈမႄႈပိင်းႁေလႄႈ တေၶပ်းၶိုင်ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးႁေ တေသူင်ႇပွၵ်ႈၶိုၼ်းမိူင်းၵႂႃႇ ဝႃႈႁဵတ်းၼႆၶႃႈ။ ၵမ်းၼႆႉ လႆႈတွင်ႈလႆႈထၢမ်ၶႃႈ ႁႅင်းၵၢၼ်တင်းသွင်ၵေႃႉၼႆႉၵေႃႈ လၢတ်ႈဝႃႈ မိူဝ်ႈဢွၼ်တၢင်းၼႆႉ မီးဝတ်းမီးဝႆႉဢေႃႈ မီးဝီႇသႃႇႁဵတ်းၵၢၼ်ၼွၼ်း LA ၼၼ်ႉၼႃႇ။ ၵူၺ်းၵႃႈဝႃႈ မိူဝ်ႈဢႃႇယုမၼ်းမူတ်းယဝ်ႉၼႆၵေႃႈ သမ်ႉဢမ်ႇလႆႈယိုၼ်ႈၶပ်းၶိုင်ၵၢၼ်တေႃႇ ၸွမ်းၼင်ႇၶၢဝ်းယၢမ်းတီႈဢၼ်မၵ်းမၼ်ႈလႄႈဢေႃႈ ႁဵတ်းၼႆ ၶဝ်ၵေႃႈဝႃႈႁဵတ်းၼႆၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈဢဝ်သူင်ႇၵႂႃႇတီႈႁူင်းပလိၵ်ႈသေ ပိူဝ်ႈတႃႇၶပ်းၶိုင်ၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈ။ လိူဝ်သေၼၼ်ႉ ၽူႈမီးပုၼ်ႈၽွၼ်းၶဝ် ယင်းယွၼ်းတၢင်းႁူမ်ႈမိုဝ်းထိုင် ၵူၼ်းဝၢၼ်ႈၵူၼ်းမိူင်းၼေႃႈ သင်ႁူပ်ႉထူပ်းႁၼ် ပိုၼ်ႉတီႈတီႈလႂ်တၢင်းလႂ်သေဢမ်ႇဝႃႈ ႁၼ်ဝႃႈမၼ်းမီးလွင်ႈလၢၵ်ႇလၢႆး မီးလွင်ႈႁဵတ်းတၢင်းသၢင်ႈ ဢမ်ႇမႅၼ်ႈၸွမ်းမၢႆမီႈ ပေႃးဝႃႈၼႆၸိုင် ႁႂ်ႈတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် လႆႈယူႇတႃႇသေႇၵူႈၶၢဝ်းယၢမ်း ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းငဝ်းလၢႆး တီႈၵဵင်းႁၢႆးလႄႈ ၵဵင်းမႆႇၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေလႆႈႁပ်ႉထွမ်ႇလႄႈ ၸၢင်ႈလႆႈၾၢင်ႉယူႇၾၢင်ႉၵိၼ်ၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈဢေႃႈ မႂ်ႇသုင်ၶႃႈ။ ဢေႃႈ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၾၢႆႇလဝၵ ၵဵင်းမႆႇ တၢင်ႇဝႆႉၵမ်းလဵဝ်ၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။